မႂ်ႇသုင်ၶႃႈ။ ဢေႃႈၶႃႈ တၢင်ႇၵျေးၸူး ၽြႃးပဵၼ်ၸဝ်ႈ မႄးႁႅၼ်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈမႃးပၼ်တၢင်းႁူႉတၢင်းႁၼ်လႄႈ ၶႂ်ႈပၼ်ဢဵၼ်ပၼ်ႁႅင်း ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၼၼ်ႉၸိုင် ႁူဝ်ၶေႃႈမၼ်းတင်ႈဝႆႉဝႃႈ ၵွပ်ႈသင်မိူင်းပိူၼ်ႈၶိုၼ်ႈယႂ်ႇ ၼႆၶႃႈဢေႃႈ။ ၵွပ်ႈသင်မိူင်းပိူၼ်ႈၶိုၼ်ႈယႂ်ႇ၊ ၵွပ်ႈသင်မိူင်းႁဝ်းသမ်ႉဢမ်ႇပႆႇၶိုၼ်ႈယႂ်ႇ။ ပေႃးၶႃႈမႃးထတ်းသၢင်တူၺ်း ၼႂ်းပိုၼ်းမၼ်းၼၼ်ႉၸိုင် ဝၼ်းမိူဝ်ႈၼႆႉ ပီႈၼွင်ႉၸၢဝ်းၶိူဝ်း ဢၼ်လႂ်ၶိုၼ်ႈယႂ်ႇမႂ်ႇသုင်သေပိူၼ်ႈၼႆ ပေႃးၶႃႈမႃးတူၺ်းၼႂ်းလုမ်ႈၾႃႉၼၼ်ႉၸိုင် ႁဝ်းၶႃႈတေဢွၼ်ၵၼ်ႁၼ်ထိုင်ဝႃႈ ပဵၼ်မိူင်းဢမေႇရိၵၢၼ်ႇ ပဵၼ်ၵူၼ်းၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင် သိုပ်ႇပၢၼ်ၼိုင်ႈယဝ်ႉပၢၼ်ၼိုင်ႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈၼၼ်လႄႈ မိူၼ်ၼင်ႇငိုၼ်းတေႃႇလႃႇ တၢင်းဢၼ်ပီႈၼွင်ႉၵူၼ်းၶိူဝ်းဢမေႇရိၵၢၼ်ႇၶဝ်ၸႂ်ႉတိုဝ်းၼၼ်ႉ မၼ်းလႆႈၸႂ်ႉတိုဝ်းၵႂႃႇၵူႈမိူင်းမိူင်း ပတ်းပိုၼ်ႉၵမ်ႇၽႃႇ ပီႈၼွင်ႉၵူၼ်းၵူႈၸၢဝ်းၶိူဝ်းၼၼ်ႉၶႃႈ။ ၵွပ်ႈပိူဝ်ႈပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင်သေပိူၼ်ႈၼၼ်ႉလႄႈ ၸင်ႇၸႂ်ႉၸၢႆႇငိုၼ်း ပုၼ်ႈတႃႇၵူၼ်းတင်းလၢႆ တေလႆႈႁူႉႁၼ်ဝႃႈ လွင်ႈဢၼ်ဝႃႈ ပဵၼ်ၵူၼ်းၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင်သေပိူၼ်ႈၼၼ်ႉၶႃႈ။ ၵွပ်ႈသင်လႄႈ ၶဝ်ၶိုၼ်ႈယႂ်ႇမႂ်ႇသုင်ၼႆ ဝၼ်းမိူဝ်ႈၼႆႉ ပေႃးၶႃႈမႃးထတ်းသၢင်တူၺ်း ငဝ်ႈတႄႇမၼ်း ပိုၼ်းမၼ်းၼၼ်ႉၸိုင် ၵွပ်ႈပိူဝ်ႈပဵၼ်ၵူၼ်းၶိူဝ်းဢၼ်လႆႈႁပ်ႉၶၢမ်ႇဢဝ် ၽြႃးပဵၼ်ၸဝ်ႈ ၸဝ်ႈဢၼ်ဢသၢၵ်ႈလိပ်းၼၼ်ႉၶႃႈဢေႃႈ။ ၶဝ်လႆႈႁပ်ႉဢဝ်ၸိူင်ႉႁိုဝ်ၼႆ မိူၼ်ၼင်ႇၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ မီးဝႆႉၼႂ်းၵျၢမ်းရူဝ်းမႃႉ မၢႆ 10 တွၼ်ႈ 10 ၼၼ်ႉၸိုင် လွင်ႈမၼ်းၸမ်ႉ ၵူၼ်းၸိုင် ဢဝ်တင်းႁူဝ်ၸႂ် ယုမ်ႇမၢတ်ႈၸင်ႇ လႆႈထိုင်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ဢဝ်တင်းသူပ်းႁပ်ႉတုမ်ဢဝ်လႄႈ လႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းၶိူဝ်း လႂ်သေဢမ်ႇဝႃႈ မိူဝ်ႈဢၼ်မႃးႁပ်ႉတုမ်ဢဝ် ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ မိူဝ်ႈဢၼ်ဢဝ်မၢၵ်ႇႁူဝ်ၸႂ် ယုမ်ႇမၢတ်ႈဝႃႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ဢသၢၵ်ႈလိပ်းၼၼ်ႉၸိုင် လႆႈႁပ်ႉၶၢမ်ႇဢဝ်ပဵၼ်ၵူၼ်းသိုဝ်ႈတေႃႇၼၼ်ႉၶႃႈ။ ၵူၺ်းဢမ်ႇၵႃး မိူဝ်ႈဢၼ်လႆႈမႃးႁပ်ႉတုမ်ဢဝ်တီႈသူပ်းလၢတ်ႈဢွၵ်ႇဝႃႈ ၽြႃးပဵၼ်ၸဝ်ႈပဵၼ်ၸဝ်ႈၵႄႇၶျွတ်ႈၼၼ်ႉၸိုင် ၵူၼ်းၵေႃႉၼၼ်ႉ လႆႈတၢင်းၵႄႇၶျွတ်ႈၵမ်းလဵဝ်ၶႃႈ။ ၵွပ်ႈပိူဝ်ႈၶဝ်လႆႈႁပ်ႉၶၢမ်ႇဝႆႉၼႂ်းမၢၵ်ႇႁူဝ်ၸႂ်ဢၼ်ဝႃႈ ၽြႃးပဵၼ်ၸဝ်ႈပွႆႇၸႂ်ႉ ၸဝ်ႈယေႇသုၶရိၸ်ႈ လူင်းမႃးၶၢမ်ႇဢဝ်ၸႃႇတိၵူၼ်းလႄႈ တေႃႇထိုင်မၼ်းၸဝ်ႈလႆႈၶၢမ်ႇ ၸုၼ်ႉတၢႆၼိူဝ်သဝ်မႆႉဝႃးမိုဝ်း ပွင်ႇဝႃႈၶၢမ်ႇတၢႆတၢင်ဝူတ်ႈဢပျတ်ႈၵူၼ်းမိူင်းၶူင်းၵၢင်ႁဝ်းၶႃႈၵႂႃႇ ၼိူဝ်သဝ်မႆႉဝႃးမိုဝ်း ထိုင် 3 ဝၼ်း မၼ်းၸဝ်ႈၶိုၼ်းဢသၢၵ်ႈလိပ်းမႃး ပဵၼ်ၸဝ်ႈဢၼ်ဢသၢၵ်ႈလိပ်း ၶေႃႈၼႆႉၶႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းၶိူဝ်းလႂ်သေဢမ်ႇဝႃႈ မိူဝ်ႈဢၼ်မႃးႁပ်ႉတုမ်ဢဝ် ၽြႃးပဵၼ်ၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပဵၼ်ၸဝ်ႈယေႇသုၶရိၸ်ႈ ဢၼ်ဝႃႈ ပဵၼ်ၸဝ်ႈၵႄႇၶျွတ်ႈ ပဵၼ်ၸဝ်ႈဢၼ်ဢသၢၵ်ႈလိပ်းၼၼ်ႉလႄႈ ၵွပ်ႈပိူဝ်ႈလႆႈမႃးႁပ်ႉတုမ်ဢဝ် ယိုၼ်မၢတ်ႈ ပဵၼ်ၽြႃးပဵၼ်ၸဝ်ႈႁဝ်းသေယဝ်ႉ မိူဝ်ႈဢၼ်သိုပ်ႇဢသၢၵ်ႈလိပ်းၵႂႃႇ ၼႂ်းမိူင်းၶူင်းၵၢင်လူင်ၼႆႉၸိုင် တၢင်းၽြႃးပဵၼ်ၸဝ်ႈမီးယူႇၽၢႆႇၶဝ်၊ တၢင်းၽြႃးပဵၼ်ၸဝ်ႈဢွၼ်ႁူဝ်ဢွၼ်ၵၢၼ်း ၼႂ်းၸူဝ်ႈတႃႇသၢၵ်ႈ ၸိူဝ်းဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈလႆႈႁၼ် လွင်ႈတၢင်းဢၼ်လႆႈဢွင်ႇမၢၼ် လွင်ႈတၢင်းဢၼ်လႆႈၶိုၼ်ႈယႂ်ႇမႂ်ႇသုင် ၵူႈၽၢႆႇၽၢႆႇ ၵူႈလွင်ႈလွင်ႈ။ ၵွပ်ႈၼႆ ဝၢၼ်ႈမိူင်း တၢင်းၽြႃးပဵၼ်ၸဝ်ႈ မႄးႁႅၼ်းပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းမီးၼႂ်းၽြႃးပဵၼ်ၸဝ်ႈ တၢင်းတေဢွၼ်သူင်ႇ ၸူဝ်ႈတႃႇသၢၵ်ႈပီႈၼွင်ႉၶဝ် တႃႇတေၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ၶႃႈႁဝ်းမီးၶေႃႈၵႂၢမ်း ၶႂ်ႈပၼ်ဢဵၼ်ပၼ်ႁႅင်း မီးၸိူင်ႉၼင်ႇၼႆယူႇၶႃႈဢေႃႈ။ မႂ်ႇသုင်ၶႃႈ။